မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇ ယူႇထုပ်ႉ သီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 13 လိူၼ်ၼူဝ်ႇဝႅမ်ႇပႃႇ ပီ 2021 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ငဝ်းလၢႆးၶိုတ်းတၼ်း ၼႂ်းမိူင်းၼွၵ်ႈမိူင်းႁဝ်းၶဝ် ဝၼ်းမိူဝ်ႈၼႆႉတႄႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်းၼႂ်းမိူင်း လႄႈတင်းၼွၵ်ႈမိူင်း လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလၢတ်ႈၼႄပၼ် ပီႈၼွင်ႉႁဝ်းၶဝ်ၵႂႃႇယူႇၶႃႈဢေႃႈ။ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းဢွၼ်ၵၼ်ၵႂႃႇတူၺ်းတီႈၶၢဝ်ႇငၢဝ်းပၢင်တိုၵ်းၼႂ်းမိူင်းၶျၢင်း လႄႈ ယၢင်းလႅင်သိုၵ်းမၢၼ်ႈတၢႆၼမ်။ သိုဝ်ႇၶၢဝ်ႇ တႃႇၶျီႇလဵၵ်း ၼိဝ်းဢေႇၵျႅၼ်ႇသီႇ ဢွၵ်ႇဝႆႉဝႃႈ ၸုမ်းသိုၵ်း KA KNDF လႄႈ သိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ် ၶၢဝ်းတၢင်း 4 ၸူဝ်ႈမူင်း သိုၵ်းမၢၼ်ႈတၢႆ 20 ၵေႃႉ ၼႂ်းၸႄႈဝဵင်းတီႇမေႃႉသူဝ်ႇ ဝႃႈၼႆ။ မိူဝ်ႈဝၼ်းထီႉ 11 လိူၼ်ၼူဝ်ႇဝႅမ်ႇပႃႇ ပီ 2021 လိူၼ် 12 မႂ်ႇ 8 ၶမ်ႈ ပီတႆး 2115 ၼီႈၼၼ်ႉ တပ်ႉသိုၵ်းယၢင်းလႅင် KA လႄႈ တပ်ႉသိုၵ်းၵႅတ်ႇၶႄၵူၼ်းၶိူဝ်းယၢင်းလႅင် KNDF ပဵၼ်ပၢင်တိုၵ်းၵၼ်တင်းသိုၵ်းမၢၼ်ႈ တီႈႁိမ်းဝၢၼ်ႈပတူင်ႇငၢၼ်ႇ လႄႈ ဝၢၼ်ႈထူႇလုၺ်းပီႇလႃႇ ၸႄႈဝဵင်းတီႇမေႃႉသူဝ်ႇ မိူင်းယၢင်းလႅင် ၶၢဝ်းတၢင်း 4 ၸူဝ်ႈမူင်းသေ သိုၵ်းမၢၼ်ႈတၢႆ 20 ၵေႃႉ လႄႈ မၢတ်ႇၸဵပ်းတင်းၼမ် ဝႃႈၼႆ။ ပၢင်တိုၵ်းၼႆႉ လႆႈတႄႇပဵၼ် ၶၢဝ်းယၢမ်းဝၢႆးဝၼ်း 1 မူင်း 50 ၼႃးထီး ထိုင် 6 မူင်းႁူဝ်ၶမ်ႈ။ ၽၢႆႇၸုမ်း KNDF ၶဝ် မီးလွင်ႈတူၵ်းသုမ်း လူႉတၢႆၵေႃႉၼိုင်ႈ လႄႈ သိုၵ်းမၢၼ်ႈသမ်ႉတၢႆ 20 ၵေႃႉ ဝႃႈၼႆ။ လႆႈႁူႉထႅင်ႈဝႃႈ သိုၵ်းမၢၼ်ႈဢဝ်ႁႅင်းသိုၵ်းတင်းၼမ်သေ ထူဝ်းသိုၵ်းမႃးတၢင်းၸၢၼ်းလွႆ ၸၢၵ်ႈတေႃႇၵႂႃႇတၢင်း တပ်ႉဝႆႉတီႈၼိူဝ်လွႆၼၼ်ႉလႄႈ ဢဝ်မၢၵ်ႇလူင်ပိုတ်းယိုဝ်းသႂ်ႇ ဢမ်ႇၵိုတ်းဢမ်ႇလိုဝ်ႈသေဢမ်ႇၵႃး သိုၵ်းမၢၼ်ႈၵႂႃႇတင်ႈတပ်ႉဝႆႉတီႈၵွင်းပျူႇႁႃႇမျွၵ်ႉ ဢွင်ႈတီႈဢၼ်ပဵၼ်ပၢင်တိုၵ်း ၼႂ်းၸႄႈဝဵင်းတီႇမေႃႉသူဝ်ႇ ဝႃႈၼႆ။ ၼႂ်းဝၼ်းလဵဝ်ၵၼ်ၼၼ်ႉၵူၺ်း တီႈၼႂ်းမိူင်းၶျၢင်းၵေႃႈ ၸုမ်း CDF လႄႈ သိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ် တီႈဝဵင်းမတူပီႇ လႄႈ ပလႅတ်ႉဝႃႉ တိတ်းၸပ်းၵၼ် သိုၵ်းမၢၼ်ႈတၢႆႁူၵ်းၵေႃႉ ဝႃႈၼႆ။ ပၢင်တိုၵ်းၼႆႉ လႆႈပဵၼ်ၼႂ်းၵႄႈၵၢင်ဝၢၼ်ႈ ဝၢၼ်ႈတီးတွင်းၵုင်းၵႃႉ လႄႈ ၶႃႉသေ ၽၢႆႇၸုမ်း CDF မီးလွင်ႈမၢတ်ႇၸဵပ်းၼိုင်ႈၵေႃႉ ၼႆယဝ်ႉ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းဢွၼ်ၵၼ်ၵႂႃႇတူၺ်း ၶၢဝ်ႇငၢဝ်းလွင်ႈ ပၢင်တိုၵ်းၼႂ်းၸႄႈတွၼ်ႈၽႃပုၼ်ႇ ႁၢဝ်ႈႁႅင်း ၽၢႆႇသိုၵ်းမၢၼ်ႈတူၵ်းသုမ်းၼမ်။ သိုဝ်ႇၶၢဝ်ႇ KNU KNLA ဢွၵ်ႇၶၢဝ်ႇၵႂႃႇဝႃႈ မိူဝ်ႈဝၼ်းထီႉ 9 ထိုင်ဝၼ်းထီႉ 10 လိူၼ်ၼူဝ်ႇဝႅမ်ႇပႃႇ ပီ 2021 ၶၢဝ်းတၢင်း 2 ဝၼ်း လႆႈပဵၼ်ပၢင်တိုၵ်းၵၼ်တင်းသိုၵ်းမၢၼ်ႈ 22 ပွၵ်ႈ တီႈၼႂ်းၼႃႈတီႈၵုမ်းၵမ် KNU KNLA တပ်ႉၸုမ်း 5 ၸႄႈတွၼ်ႈၽႃပုၼ်ႇ မိူင်းယၢင်းသေ ၽၢႆႇသိုၵ်းမၢၼ်ႈတူၵ်းသုမ်း 23 ၵေႃႉ မၢတ်ႇၸဵပ်းတင်းၼမ် ၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉသေ မိူဝ်ႈဝၼ်းထီႉ 9 လိူၼ်ၼူဝ်ႇဝႅမ်ႇပႃႇ ပီ 2021 ၶၢဝ်းယၢမ်းၵၢင်ၼႂ် 7 မူင်း 30 ၼႃးထီးၼၼ်ႉ သိုၵ်းမၢၼ်ႈတင်း KNU KNLA လႆႈပိုတ်းယိုဝ်းၵၼ် တီႈၼႂ်းၵႄႈသဵၼ်ႈတၢင်းထီးလႄႇပူႇ လႄႈ ယၢၼ်ႇဢွင်ႇမိၵ်ႉ ဢိူင်ႇမထေႃး ၸႄႈဝဵင်းတွႆႇလူး 13 ပွၵ်ႈ။ ယၢမ်းၵၢင်ၼႂ် 8 မူင်း 40 ၼႃးထီး သွင်ၽၢႆႇလႆႈပိုတ်းယိုဝ်းၵၼ် ၼႂ်းပိုၼ်ႉတီႈထူဝ်ႇၵိင်ႇ ဢိူင်ႇၽြႃးၶူဝ်ႇ ၸႄႈဝဵင်းလူႇတေႃး သွင်ပွၵ်ႈ။ ယၢမ်းၵၢင်ၼႂ် 9 မူင်း 30 ၼႃးထီး ၶိုၼ်းလႆႈပိုတ်းယိုဝ်းၵၼ် ၼႂ်းၵႄႈဝၢၼ်ႈမထေႃး လႄႈ ဝၢၼ်ႈထူၺ်ႇတီးဢူႇ ၼိုင်ႈပွၵ်ႈ ဝႃႈၼႆ။ ထိုင်မႃးဝၼ်းထီႉ 10 လိူၼ်ၼူဝ်ႇဝႅမ်ႇပႃႇ ပီ 2021 ၶၢဝ်းယၢမ်းၵၢင်ၼႂ် 9 မူင်း 30 ၼႃးထီး သွင်ၽၢႆႇလႆႈပိုတ်းယိုဝ်းၵၼ် ၼႂ်းၵႄႈဝၢၼ်ႈမထေႃး လႄႈ ထူၺ်ႇတီးဢူႇ ဢိူင်ႇမထေႃး ၸႄႈဝဵင်းတွႆႇလူး သွင်ပွၵ်ႈ။ ယၢမ်းၵၢင်ၼႂ် 10 မူင်း လႆႈပိုတ်းယိုဝ်းၵၼ် တီႈပိုၼ်ႉတီႈဢိူင်ႇၶႄးပူႇ ၸႄႈဝဵင်းလူႇတေႃး သွင်ပွၵ်ႈ လႄႈ ပိုၼ်ႉတီႈၽႃပုၼ်ႇ ၸႄႈဝဵင်းပူဝ်ႇတူး ၼိုင်ႈပွၵ်ႈ။ ယၢမ်းႁူဝ်ၶမ်ႈ 2 မူင်း 8 ၼႃးထီး ၶိုၼ်းလႆႈပိုတ်းယိုဝ်းၵၼ် ၵေႃႉထႃႇ ဢိူင်ႇပူးဢႃးတႄး ၸႄႈဝဵင်းပူးတူဝ်ႇ ၼိုင်ႈပွၵ်ႈ။ ႁူမ်ႈတင်းမူတ်း ၼႂ်းၶၢဝ်းတၢင်း 2 ဝၼ်း လႆႈပဵၼ်ပၢင်တိုၵ်းၵၼ်တင်းသိုၵ်းမၢၼ်ႈ 22 ပွၵ်ႈသေ ၽၢႆႇသိုၵ်းမၢၼ်ႈတူၵ်းသုမ်း 23 ၵေႃႉ၊ ၽၢႆႇ KNU KNLA တႄႉ ဢမ်ႇမီးလွင်ႈမၢတ်ႇၸဵပ်းတူၵ်းသုမ်းသေၵေႃႉ ဝႃႈၼႆ။ ဝၢႆးသေသိုၵ်းမၢၼ်ႈယိုတ်းဢမ်းၼၢတ်ႈၸိုင်ႈမိူင်း လူၺ်ႈဢမ်ႇတြႃးယဝ်ႉ သိုၵ်းမၢၼ်ႈဢဝ်ႁႅင်းသိုၵ်းတင်းၼမ် ထူဝ်းသိုၵ်းၶဝ်ႈၼႂ်းၼႃႈလိၼ်ၵုမ်းၵမ် တပ်ႉၸုမ်း 1 ဢိၵ်ႇတပ်ႉၸုမ်း 5 KNU KNLA လႄႈ သွင်ၽၢႆႇၸင်ႇလႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တႄႇၸဵမ်မိူဝ်ႈၼႂ်းလိူၼ်ၾႅပ်ႇဝႃႇရီႇ ပီ 2021 ပူၼ်ႉမႃးၼၼ်ႉသေ ၽၢႆႇသိုၵ်းမၢၼ်ႈမီးလွင်ႈဢဝ်ၾႆးၸုတ်ႇၽဝ်ႁိူၼ်းၵူၼ်းဝၢၼ်ႈ ယိုဝ်းမၢၵ်ႇလူင်ၶဝ်ႈၼႂ်းဝၢၼ်ႈ ႁဵတ်းႁႂ်ႈႁိူၼ်းၵူၼ်းမိူင်းလူႉလႅဝ်လႄႈ ၵူၼ်းမိူင်းလႆႈပၢႆႈၽေးတင်းၼမ် ၼႆယဝ်ႉ။ သိုၵ်းၸၢဝ်းၶိူဝ်းၼႂ်းမိူင်းတႆး ၵဵပ်းသိုၵ်းမႂ်ႇ ပွတ်းႁွင်ႇပွတ်းၸၢၼ်း ၵူၼ်းမိူင်းလႅၼ်ပၢႆႈ။ တီႈၼႂ်းမိူင်းတႆးၼႆႉ တပ်ႉသိုၵ်းၸိုင်ႈတႆး SSPP လႄႈသင်၊ တပ်ႉသိုၵ်းတႆး RCSS လႄႈသင်၊ တပ်ႉသိုၵ်းၵူဝ်းၵၢင်ႉ MNDAA လႄႈသင်၊ တပ်ႉသိုၵ်းလွႆ TNLA လႄႈသင် ဢွၼ်ၵၼ်ၵဵပ်းသိုၵ်းမႂ်ႇလႄႈ ၵူၼ်းဝၢၼ်ႈၶဝ် ဢွၼ်ၵၼ်ပၢႆႈၼီၵၼ်ယူႇယဝ်ႉ။ မိူၼ်ၼင်ႇတီႈၸႄႈဝဵင်းမိူင်းသူႈ မိူင်းတႆးပွတ်းၸၢၼ်းၼၼ်ႉ ၵူၼ်းမိူင်းသူႈၶဝ်လၢတ်ႈဝႃႈ တပ်ႉသိုၵ်းၸိုင်ႈတႆး SSPP ၵဵပ်းသိုၵ်းၸွမ်းဝၢၼ်ႈၼွၵ်ႈၼႃးပၢင်ႇယဝ်ႉ ပႆဢမ်ႇၵႃး ၶဝ်ႈမႃးၵဵပ်းၼႂ်းဝဵင်းမိူင်းသူႈ ဢမ်ႇလိူၵ်ႈၵူၼ်းထဝ်ႈၵူၼ်းၼုမ်ႇ ဢမ်ႇလိူၵ်ႈၸၢဝ်းၶိူဝ်း ၵဵပ်းဢဝ်ၵႂႃႇ။ မိူဝ်ႈဝၼ်းထီႉ 10 လိူၼ်ၼူဝ်ႇဝႅမ်ႇပႃႇ ပီ 2021 ၼႆႉ မႃးၵဵပ်းၵၢင်ၼႂ် ၸဵမ်ၸဝ်ႉပႃးၵႂႃႇ ၸဵတ်းၵေႃႉၼႆယဝ်ႉ။ ၶဝ်ၶဝ်ႈမႃးတီႉၺွပ်းၵူၼ်းၼႂ်းဝဵင်းႁဝ်းၶႃႈ တႄႇၸဵမ်မိူဝ်ႈၵၢင်ၼႂ် ၸဵမ်ၸဝ်ႉ 4 မူင်းပၢႆ တေႃႇထိုင် 7 မူင်းပၢႆၼႆႉ ဢဝ်ၵႂႃႇၵူၼ်းၸဵတ်းၵေႃႉၼႆဢေႃႈ။ ၼႂ်းပွၵ်ႉသွင်ၵေႃႈပႃး ၵူၼ်းဝၢၼ်ႈၵိဝ်ႇလွႆ ဢၼ်ပၢႆႈမႃးမိူင်းသူႈၵေႃႈပႃး ၵူၼ်းထဝ်ႈၵေႃႈဢဝ် ၵူၼ်းၼုမ်ႇၵေႃႈဢဝ် ဢမ်ႇၸႂ်ႈတႆးၵေႃႈဢဝ် ၵူၼ်းရၶႅင်ႇၵေႃႈပႃးၵႂႃႇဢေႃႈ။ ၵူၼ်းၶဝ်တေမီးမွၵ်ႈ 20 ၵေႃႉၶႃႈၼႆၶႃႈ။ ၵူၼ်းမိူင်းသူႈ သိုပ်ႇလၢတ်ႈထႅင်ႈဝႃႈ တီႈဝၢၼ်ႈလွႆၼၢႆးၵေႃႈ ၶဝ်မႃးၵဵပ်းဢဝ်ၵႂႃႇ တီႈဢေႇသုတ်း သီႇၵေႃႉ ၼႂ်းဢိူင်ႇၼႃးၸၢင်ၵေႃႈ မႃးၼွၼ်းထၢင်ႇပႂ်ႉသေဢဝ်ၵႂႃႇ တႃႇႁိူၼ်းၼိုင်ႈ လုၵ်ႈၸၢႆးၶဝ်ၵႂႃႇမိူင်းထႆးလႄႈ ၺွပ်းဝႆႉပေႃႈမႄႈသေ ပေႃးႁွင်ႉလုၵ်ႈၸၢႆးမႃးၶိုၼ်း ၸင်ႇပွႆႇပၼ်ပေႃႈမႄႈၼႆၵေႃႈမီး။ ၵွပ်ႈၼႆ ၵူၼ်းဝၢၼ်ႈၶဝ်ၵူဝ်ႁႄသေ ၵမ်ႈၽွင်ႈၵေႃႈ ပၢႆႈပႅတ်ႈ သမ်ႉပဵၼ်ၶၢဝ်းပၢတ်ႇၶဝ်ႈသိမ်းၶဝ်ႈ သမ်ႉဢမ်ႇမီးၵူၼ်းႁဵတ်းလႄႈ လူႉၵၢၼ်လူႉငၢၼ်းတႄႉတႄႉၼႆယဝ်ႉ။ တီႈဝဵင်းၵဵင်းတွင်း ၸႄႈတွၼ်ႈလၢင်းၶိူဝ်းၼၼ်ႉ သမ်ႉမီးတပ်ႉသိုၵ်း RCSS မႃးၵဵပ်းသိုၵ်းၼႆယဝ်ႉ။ ၵူၼ်းၵဵင်းတွင်းလၢတ်ႈၼႄၵေႃႇသိုဝ်ႇၶၢဝ်ႇတႃႈၶီႈလဵၵ်းဝႃႈ ပူၼ်ႉမႃးမိူဝ်ႈဝၼ်းထီႉ 8 လိူၼ်ၼူဝ်ႇဝႅမ်ႇပႃႇ ပီ 2021 ယၢမ်းႁူဝ်ၶမ်ႈ မွၵ်ႈ 5 မူင်း ၵူၼ်းသိုၵ်း RCSS ၼုင်ႈၶူဝ်းၵူၼ်းႁိူၼ်းသေ မႃးၵဵပ်းၵူၼ်းထိုင်ႁိူၼ်း တႃႇႁိူၼ်းၼိုင်ႈ ဢမ်ႇႁႂ်ႈလုၵ်ႈၸၢႆးလႄႈ ႁွင်ႉပေႃႈၶဝ်ၵႂႃႇ။ ၼႂ်းဝၼ်းၼၼ်ႉ ပႃးၵႂႃႇတင်းသဵင်ႈ မွၵ်ႈ 20 ၵေႃႉၼႆယဝ်ႉ။ တီႈမိူင်းၵူတ်ႉ ၸႄႈတွၼ်ႈမူႇၸေႊ မိူင်းတႆးပွတ်းႁွင်ႇသမ်ႉ ၵူၼ်းဝၢၼ်ႈၶဝ်ၺႃး တပ်ႉသိုၵ်းၵူဝ်းၵၢင်ႉ MNDAA လႄႈတင်း တပ်ႉသိုၵ်းလွႆ TNLA ၶဝ်ၵဵပ်းသိုၵ်းမႂ်ႇၼႆယဝ်ႉ။ ၵူၼ်းဝၢၼ်ႈပၢင်ၸေႈတႆး ဢိူင်ႇမၢင်ယၢင်း ဝဵင်းမိူင်းၵူတ်ႉ လၢတ်ႈၵႂႃႇတီႈသိုဝ်ႇၶၢဝ်ႇသူၺ်ႇၽိမ်ႇမေႇဝႃႈ ဝၼ်းထီႉ 10 လိူၼ်ထူၼ်ႈ 11 ပီ 2021 တပ်ႉသိုၵ်းၵူဝ်းၵၢင်ႉ MNDAA မႃးၵဵပ်းၵူၼ်းသိုၵ်းမႂ်ႇ တီႈဝၢၼ်ႈၶဝ်ၼႆႉ ပေႃးပႃးပွၵ်ႈၼႆႉ မီးသီႇပွၵ်ႈယဝ်ႉ။ ၶဝ်ၶႂ်ႈလႆႈပဵၼ် 40 ၵေႃႉ ႁဝ်းၶႃႈၵႂႃႇလႆႈႁႃႈၵေႃႉၵူၺ်း။ လႆႈၵႂႃႇၶုတ်းလိၼ်ပၼ်ၶဝ် ၵွပ်ႈႁဝ်းဢမ်ႇၵႂႃႇၼမ်လႄႈ ၶဝ်ဝႃႈ ႁွင်ႉၵူၼ်းလူင်သူမႃးဢုပ်ႇၼႆယဝ်ႉ။ မိူင်းၵူတ်ႉၼႆႉ တပ်ႉသိုၵ်းလွႆသမ်ႉ မႃးမၢႆဢဝ်ၸိုဝ်ႈၶဝ်ၵႂႃႇဝႆႉၼႂ်း ၶဝ်ႈၼႂ်းတပ်ႉလွႆ။ ၵူၼ်းဝၢၼ်ႈလၢတ်ႈဝႃႈ ၸိုဝ်ႈၶဝ်မီးဝႆႉၼႂ်းသိုၵ်းလွႆယဝ်ႉၼႆသေတႃႉ သိုၵ်းၵူဝ်းၵၢင်ႉဢမ်ႇယွမ်း။ ၶဝ်လၢတ်ႈဝႃႈ မိူဝ်ႈလဵဝ် ပၢင်တိုၵ်းတင်းသိုၵ်းမၢၼ်ႈယႂ်ႇမႃးယဝ်ႉ ပေႃႈမႄႈၵူၼ်းမိူင်း ဢမ်ႇၸႂ်ႈဢမ်ႇလႆႈၼႆယဝ်ႉ။ ၵူၺ်းၵႃႈ ၵူၼ်းဝၢၼ်ႈၵမ်ႈၽွင်ႈတႄႉ ပၢႆႈၵႂႃႇယူႇပႅတ်ႈတၢင်ႇတီႈၼႆယဝ်ႉ။ ၵဵဝ်ႇၵပ်းလူၺ်ႈလွင်ႈၵၢၼ်ၵဵပ်းသိုၵ်းမႂ်ႇၼႆႉသေ ၸုမ်းငဝ်းႁၢင်ႈသဵင်တႆး ၵပ်းသိုပ်ႇတွင်ႈထၢမ် ၽူႈၶၢၼ်ပၢၵ်ႇ SSPP လႄႈတင်း RCSS ၶဝ် ပႆႇလႆႈပႃး။ ၸဝ်ႈႁၢၼ်ၽူင်းႁၢၼ် ၽူႈၶၢၼ်ပၢၵ်ႇ SSPP တႄႉ လၢတ်ႈၵႂႃႇတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ ၸွမ်းၼင်ႇပၵ်းပိူင်ငဝ်ႈငုၼ်းသေ ၸင်ႇလႆႈၵဵပ်းသိုၵ်း။ ပေႃးမီးလုၵ်ႈၸၢႆးသွင်ၵေႃႉၶိုၼ်ႈၼိူဝ် တေလႆႈႁၢပ်ႇၵၢၼ်ၼိုင်ႈၵေႃႉ။ မၼ်းပဵၼ်ၼႃႈတီႈပုၼ်ႈၽွၼ်း ယႃႇပေဢွၼ်ၵၼ်ပၢႆႈ ယႃႇပေဢွၼ်ၵၼ်ၵူဝ် ထိုင်ၶၢဝ်းယၢမ်းႁဝ်းလူဝ်ႇလႆႈၶွၼ်ႈႁႅင်းၵၼ်ယဝ်ႉ။ တေႃႈလဵဝ် ႁဝ်းလူဝ်ႇၵူၼ်းၼုမ်ႇ ၸိူဝ်းမီးပၢႆးဝူၼ်ႉလီ ၸိူဝ်းမီးပိင်ႇၺႃႇတၢင်းႁူႉ ယုမ်ႇယမ်ၼိူဝ်တူဝ်ၸဝ်ႈၵဝ်ႇသေ ႁႂ်ႈမႃးၸွႆႈၶိုၼ်း ၶိုင်ပွင်ၵၢၼ်လုၵ်ႉၽိုၼ်ႉႁဝ်း တေဢွင်ႇမၢၼ်ၼႆယဝ်ႉ။ ၽူႈၶဝ်ႈၸုမ်းၵူၼ်းၼုမ်ႇတႆးၵေႃႉၼိုင်ႈတႄႉ လၢတ်ႈတီႈၸုမ်းငဝ်းႁၢင်ႈသဵင်တႆးဝႃႈ ဢမ်ႇၸႂ်ႈဝႃႈ ဢမ်ႇၶႂ်ႈႁၢပ်ႇၵၢၼ်ၸိူဝ်ႉၸၢတ်ႈ ၵူၺ်းၵႃႈ ႁၼ်သိုၵ်းတႆးၼင်ႇၵၼ်ယိုဝ်းၵၼ် ႁဝ်းဢမ်ႇၶႂ်ႈယိုဝ်းၵၼ်ၶိုၼ်း ၵူၼ်းမိူင်းၵေႃႈ လႆႈပၢႆႈၽေးၼမ်ၼႃႇ ၵွပ်ႈၼႆ ဢမ်ႇၶႂ်ႈႁဵတ်းၼႆယဝ်ႉ။ ၸၢႆးႁၢၼ်ၵူၼ်းၼုမ်ႇမိူင်းတႆးပွတ်းႁွင်ႇၵေႃႈ လၢတ်ႈဝႃႈ ဢၼ်ၶဝ်ၵဵပ်းသိုၵ်းၼႆႉ မၢင်ၵေႃႉတိုၵ်ႉပဵၼ်လုၵ်ႈဢွၼ်ႇၵူၺ်း ယင်းပႆႇႁူႉသင်။ ၵူၼ်းလူင်ၵေႃႈ ပေႃးဢမ်ႇတဵမ်ၸႂ်ႁေ ဢထမ်ႇမႃႉၺွပ်းၵႂႃႇႁဵတ်းသိုၵ်းၼႆ ပဵၼ်လွင်ႈပူၼ်ႉပႅၼ်သုၼ်ႇလႆႈၵူၼ်းၵူၺ်း။ တီႈတႄႉမၼ်း ၵူၼ်းၼုမ်ႇႁဝ်းၶႃႈၼႆႉ မီးပၢႆးဝူၼ်ႉယူႇ မေႃလိၵ်ႈလၢႆးယူႇ။ မိူဝ်ႈတပ်ႉသိုၵ်းမၢၼ်ႈသိမ်းဢႃႇၼႃႇၵေႃႈ ဢွၵ်ႇမႃးၶွမ်ႈၶတ်းၼမ်ၵျႃႉလူး။ ယၢမ်းၸိူင်ႉၼႆ သိုၵ်းတႆးသွင်ၸုမ်း ထုၵ်ႇလီၽွမ်ႉၵၼ်တိုၵ်းတပ်ႉသိုၵ်းမၢၼ်ႈဢေႃႈ။ တပ်ႉသိုၵ်းမၢၼ်ႈၼႆႉ မိူဝ်ႈလဵဝ် မိူၼ်ၵူၼ်းပဵၼ်တႃမွတ်ႇၼိုင်ႈၶွၼ် ၶႅၼ်ႁၵ်းၼိုင်ႈၶွၼ် ၶႃႁၵ်းၼိုင်ႈၶွၼ် ၽွင်းမိူဝ်ႈဢၼ်ႁႅင်းၶဝ်ယုပ်ႈယွမ်းၸိူင်ႉၼင်ႇၼႆၼႆႉ ဢမ်ႇလူဝ်ႇၵႂႃႇႁႃလမ်းတီႉလမ်းၺွပ်းလမ်းၵဵပ်းၸိူင်ႉၼင်ႇၼႆ ၵူၼ်းၼုမ်ႇတႆးတေၶဝ်ႈမႃးႁၢပ်ႇၵၢၼ် ႁင်းၶဝ်ၼမ်ၵွၼ်ႇဢေႃႈ။ တူၺ်းၶႃႈလေႃႇ တပ်ႉသိုၵ်း PDF ၶဝ်ၽုတ်းဢွၵ်ႇမႃး ၼႂ်းၶၢဝ်းယၢမ်းပွတ်းပွတ်းၼႆႉ လီဢၢမ်းၵႃႈႁိုဝ်။ ၵူၺ်းၵႃႈ တပ်ႉသိုၵ်းၸိုင်ႈတႆးႁဝ်းသမ်ႉ ၵုမ်ႇတိုၵ်းၵၼ်ယူႇၵူၺ်းၼႆၶႃႈ။ ဢေႃႈၶႃႈ လိုၼ်းသုတ်းၼႆႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလုတ်ႈႁၢမ်းၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ်ၶွင်ႇသီႇလိူၼ်မူၼ်းၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉ